ၸေႈ မိူဝ်ႈၼႆႉ ႁၢင်ႈလီၵႄႈလႃႈ ၵႂႃႇႁဵတ်းသင်ႁဵတ်းသိင်မႃးလႃႈ တေလဵင်ႉသင်ၶဝ်လႃႈ မိူဝ်ႈၼႆႉ။ ဝၼ်းႁၢင်ႈလီ တိုၼ်းႁၢင်ႈလီ မႃး ၵႂႃႇလဵင်ႉၵိၼ်ၼင် တေလႆႈၵိၼ်။ ဢိူဝ်ႈ။ ၵဝ်တေၶဝ်ႁၼ်။